သုင်ၶႃႈ ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ လႄႈ ဢူၺ်းၵေႃႉဢူၺ်းသေႇႁဝ်းၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ၶႃႈႁဝ်းၵေႃႈမီးၶၢဝ်းယၢမ်းတၼ်းဢိတ်းၼိုင်ႈၼႆလႄႈ တေမႃး မီးဢႅပ်ႉလီလီမႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ တွၼ်ႈဢၼ်ၼႆႉတႄႉၵေႃႈ ပဵၼ်တွၼ်ႈတႃႇပီႈၼွင်ႉၶဝ် ၸိူဝ်းဢၼ်ၸဝ်ႈငိုၼ်းသႃႇၶဝ်ၼႆႉၶႃႈၼေႃႈ မီးငိုၼ်းသူင်ႇၶဝ်ႈၼွၵ်ႈမိူင်းၼႂ်းမိူင်း ၸိူင်ႉႁိုဝ်ဢမ်ႇဝႃႈၼႆႉၶႃႈၼေႃႈ။ ၶႃႈႁဝ်းတႄႉၵေႃႈ ဢမ်ႇပေႃးမီးၼႆႉၶႃႈ။ ဢၼ်ၼႆႉၵေႃႈ မီးဢႅပ်ႉ ပဵၼ်ၶၢဝ်ႇငၢဝ်းၵၢၼ်ငိုၼ်းၼႆႉၶႃႈၼေႃႈ။ တွၼ်ႈတႃႇပီႈၼွင်ႉၶဝ် သင်ၸိူဝ်ႉဝႃႈမီးငိုၼ်းၼႆႉၶႃႈၼေႃႈ မိူၼ်ၼင်ႇၶဝ်မႃးႁဵတ်းၵၢၼ်ၼႂ်းမိူင်းထႆးၼႆႉ ၼႆႉၵေႃႈ တေလႆႈမီးငိုၼ်းသူင်ႇမိူဝ်းႁိူၼ်း သူင်ႇႁႂ်ႈပေႃႈမႄႈပီႈၼွင်ႉ ပီႈပႃႈၼႃႉဢႃၼႆႉၶႃႈၼေႃႈ။ သူင်ႇမိူဝ်းၸိူင်ႉႁိုဝ်ၼႆၵေႃႈ မၢင်ပွၵ်ႈၵေႃႈ ႁဝ်းၶႃႈလူဝ်ႇလႆႈႁူႉၶၼ်ငိုၼ်းတီႈလႅၼ်လိၼ် ၶၼ်ငိုၼ်းၼႂ်းပၼ်ႇ မၼ်းၶိုၼ်ႈၶိုၼ်ႈလူင်းလူင်းၵူႈဝၼ်းၼႆႉၶႃႈၼေႃႈ။ ႁဝ်းၶႃႈတေလႆႈတူၺ်းၶိုတ်းတၼ်းၼႆႉၶႃႈ။ သင်ၸိူဝ်ႉဝႃႈႁဝ်းၶႃႈႁူႉၶၼ်ငိုၼ်းၼႆၵေႃႈ ဢေႃႈ မိူဝ်ႈၼႆႉငိုၼ်းတေဢူၼ်းငိုၼ်းၼႆ မိူဝ်ႈၼႆႉငိုၼ်းလူင်းၼႆ ႁဝ်းၶႃႈ သင်ၸိူဝ်ႉဝႃႈဢူၼ်းၼႆၵေႃႈ ႁဝ်းၶႃႈတေသုမ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈပႂ်ႉငိုၼ်းၶိုၼ်ႈဢိတ်းၼိုင်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢေႃႈ မိူဝ်ႈၼႆႉငိုၼ်းၶိုၼ်ႈမႃး ထုၵ်ႇၸႂ်ဢိတ်းၼိုင်ႈၼႆၵေႃႈ ၶႂ်ႈဢူၼ်းမိူဝ်းၼႆၵေႃႈ တေဢမ်ႇသုမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈတေလႆႈလႅၵ်ႈလႆႈၼမ်ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ ၶႃႈႁဝ်းၵေႃႈတေမီးဢႅပ်ႉၼႄႉၼမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈၶဝ်ႈမႃးတီႈ ပလေးသတူဝ်းၼႆႉၼႆၶႃႈၼေႃႈ။ ဢမ်ႇဝႃႈၶၢဝ်းယၢမ်းလႂ် ယူႇတီႈႁွင်ႈတီႈႁိူၼ်းသေ ႁဵတ်းၵၢၼ် ၶႂ်ႈၶျႅၵ်ႉမိူဝ်ႈလႂ်ၵေႃႈလႆႈၼႆၶႃႈၼေႃႈ။ လူဝ်ႇလႆႈမီးဢိၼ်ႇထိူဝ်ႇၼႅတ်ႉၵူၺ်းၼႆၶႃႈၼေႃႈ။ သင်ၸိူဝ်ႉႁဝ်းၵေႃႈဢမ်ႇလူဝ်ႇထူဝ်းထၢမ်ၽႂ်ၼႆၶႃႈၼေႃႈ။ တႄႉမၼ်းၵေႃႈတေမီး ၵူၺ်းၵႃႈမၼ်းတေမီးတီႈပႅၵ်ႇပိူင်ႈၵၼ်ယူႇဢိတ်းဢိတ်းၼႆၶႃႈၼေႃႈ။ တီႈႁဝ်းၶႃႈဢဝ်ၵႂႃႇထူဝ်းႁႃပိူၼ်ႈ ႁႂ်ႈဢူၼ်းပၼ်ပိူၼ်ႈ ႁႂ်ႈပိူၼ်ႈဢူၼ်းၼႆၵေႃႈ တေမီးၵႃႈဢူၼ်းမၼ်းယူႇဢိတ်းဢိတ်းဢွတ်းဢွတ်းၼႆၶႃႈ။ ႁဝ်းၶႃႈ ၵူၺ်းၵႃႈႁဝ်းၶႃႈၵေႃႈတေလၢမ်းလႆႈဝႃႈ ၶၼ်ငိုၼ်းၶိုၼ်ႈ ၶၼ်ငိုၼ်းလူင်းၵႃႈႁိုဝ်ၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈမႃးတူၺ်းတီႈ exchange rate ၼႆၶႃႈၼေႃႈ။ EXCHANGE exchange RATE rate ၼႆၶႃႈၼေႃႈ။ ၸိုဝ်ႈဢႅပ်ႉဢၼ်ၼႆႉၶႃႈၼႃႇ ႁဝ်းၶႃႈၵေႃႈၽိမ်းႁႃၼႆၶႃႈၼေႃႈ ပဵၼ်ဢႅပ်ႉၵဵဝ်ႇၵပ်းၵၢၼ်ငိုၼ်းၼႆၶႃႈ။ ဢၼ်ၼႆႉၶႃႈ မီးတင်းၼမ်တင်းလၢႆၼႆၶႃႈၼေႃႈ။ ၶၼ်ငိုၼ်းမိူဝ်ႈၼႆႉ တွၼ်ႈတႃႇတေတူၺ်းၼၼ်ႉၼႆၶႃႈၼေႃႈ ႁဝ်းၶႃႈၶႂ်ႈၸႂ်ႉတူၺ်းဢၼ်လႂ်ၼႆၵေႃႈ လူတ်ႇမႃးၸႂ်ႉၵမ်ၸႂ်ပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈႁဝ်းၼႄႉၼမ်း ဢၼ်တီႈၶႃႈႁဝ်းၸႂ်ႉတူၺ်းယူႇၼႆႉတႄႉၵေႃႈ တေပဵၼ်ဢႅပ်ႉ exchange rate ဢၼ်ပဵၼ်လုၵ်ႈၵမ်ႇၽႃႇၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈသင်ၸိူဝ်ႉပႆႇလူတ်ႇၼႆၵေႃႈ လူတ်ႇသေၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းတႄႉၵေႃႈ လူတ်ႇမႃးယဝ်ႉၼႆၶႃႈ ပိုတ်ႇၼႆၶႃႈ။ ဢၼ်ၼႆႉၶႃႈၼေႃႈ ၵွတ်ႇဢိတ်းၼႆၶႃႈၼေႃႈ ၵၢၼ်ၼႄႉၼမ်းၼႆၶႃႈ။ ဢၼ်ၼႆႉၶႃႈ တေပဵၼ်ဢႅပ်ႉၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉ လူတ်ႇမႃးမႂ်ႇၼႆၶႃႈၼေႃႈ။ မၼ်းတေမီးမိူင်းငိုၼ်း US ၼႆၶႃႈၼေႃႈ ငိုၼ်းယူးရူပ်ႉၼႆၶႃႈ ငိုၼ်းမိူင်းဝၼ်းတူၵ်းၶဝ်ၼႆၶႃႈၼေႃႈ မီးၵျပၢၼ်ႇ မီးဢင်းၵိတ်ႉ မီးသဝိတ်ႉသႃႇလႅၼ်ႇ ၶႅၼ်ႇၼေႇတႃႇ ဢေႃႉသထရေးလီးယႃးၼႆၶႃႈ။ ဢၼ်ၼႆႉ သင်ၸိူဝ်ႉဝႃႈႁဝ်းၶႃႈလႆႈမိူင်းလႂ်ၼႆၵေႃႈ ႁဝ်းၶႃႈတဵၵ်းတီႈဢပွင်းၼႆႉၼႆၶႃႈၼေႃႈ တဵၵ်းတီႈၼႆႈပုပ်ႉ ဢၼ်ၼႆႉၶႃႈ မၼ်းတေမီးႁႂ်ႈႁဝ်းၶႃႈလိူၵ်ႈၼႆၶႃႈၼေႃႈ။ မီးတင်းၼမ်တင်းလၢႆၼႆၶႃႈ။ ႁဝ်းၶႂ်ႈလႆႈမိူင်းသင် ၶႂ်ႈႁူႉၶၼ်ငိုၼ်းမိူင်းသင်ၼႆၵေႃႈ လိူၵ်ႈဢဝ်ဢၼ်ၼၼ်ႉၼႆၶႃႈ။ ႁဝ်းၶႃႈမႃးႁႃမိူင်းမၢၼ်ႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပိုပ်ႉပိုပ်ႉ မျၢၼ်ႇမႃႇၼႆၶႃႈၼေႃႈ။ ပဵၼ် MMN မျၢၼ်ႇမႃႇၼႆၶႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈတေပဵၼ်ထုင်းၶျၢတ်ႈၶွင်မၢၼ်ႈၼႆႉ ပဵၼ်ဢလၢမ်ႇၶွင်မၢၼ်ႈၼႆၶႃႈ။ ႁဝ်းၶႃႈၵေႃႈဢဝ် သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈဢဝ်ငိုၼ်းၶႄႇၸွမ်းၼႆၵေႃႈလႆႈၼႆၶႃႈၼေႃႈ။ ဝႃႈႁဝ်းၶႃႈယူႇၸမ်မိူင်းၶႄႇ မိူင်းထႆး မိူင်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝႃႈၶႄႇၼႆၵေႃႈ ၶျၢႆးၼႃးၼႆၶႃႈၼေႃႈ။ ႁဝ်းၶႃႈလိူၵ်ႈဢၼ်ၼႆႉၼႆၶႃႈၼႃႇ။ ယဝ်ႉ ႁဝ်းၶႃႈလိူၵ်ႈၸိူင်ႉၼႆၵေႃႈ မၼ်းၵေႃႈတေၶဝ်ႈမႃးတီႈၼႂ်းၶွင်ႁဝ်းယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပိုပ်ႉၼႆၶႃႈ။ ဢၼ်ၼႆႉလိၵ်ႈ ၶွင်ၶႄႇၶွင်မၢၼ်ႈၵေႃႈ ၶဝ်ႈမႃးၸွမ်းယဝ်ႉၼႆၶႃႈၼေႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ႁဝ်းၶႃႈ ၶၢၼ်ႉလိူၼ်ႈတူၺ်းၼႆၶႃႈၼေႃႈ။ ဢင်းၵိတ်ႉၸိူဝ်းၼႆႉ ႁဝ်းၶႃႈ ဢမ်ႇပေႃးလႆႈၸႂ်ႉ ဢမ်ႇပေႃးလႆႈတူၺ်းၼႆၵေႃႈ ဢဝ်ဝႆႉတၢင်းတႂ်ႈၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်မျၢၼ်ႇမႃႇၼႆႉ ၶိုၼ်ႈမႃးယူႇတၢင်းပူၼ်ႉ တၢင်းၼိူဝ်သုတ်းသုတ်းၼႆၶႃႈ။ ဝႆႉၼႆလႄႈ တေလႆႈတူၺ်း ၵႆႉၵႆႉလႆႈတူၺ်းၼႆၶႃႈ။ ႁဝ်းၶႃႈ ဢဝ်မႃးဝႆႉၸိူင်ႉၼႆၼႆၶႃႈ။ ယဝ်ႉၵေႃႈ ငိုၼ်းၶႄႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢမ်ႇလႆႈလိူၼ်ႈလူင်းတၢင်းတႂ်ႈၼႆၶႃႈ။ ႁဝ်းၶႃႈၵေႃႈ ဢဝ်မႃးဝႆႉထီႉသွင်ထီႉသၢမ်ၼႆၵေႃႈလႆႈၼႆၶႃႈၼေႃႈ။ ဝႃႈမိူဝ်ႈၼႆႉ ၶၼ်ငိုၼ်းၶႄႇမီးၵႃႈႁိုဝ် ၶၼ်ငိုၼ်းထႆးမီးၵႃႈႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ သင်ၸိူဝ်ႉဝႃႈ မၼ်းၼမ်ၼႃႇလႃႈ ႁဝ်းၶႃႈ ဢမ်ႇၵျိူၵ်ႈၼႆၶႃႈၵေႃႈ ႁဝ်းၶႃႈ မိူၼ်ၸိူင်ႉၼင်ႇ သဝိတ်ႉသႃႇလႅၼ်ႇ ဢၼ်ၼႆႉၶႃႈၼႃႇ ႁဝ်းၶႃႈ ဢမ်ႇၼၼ်ႉၼႆ ၶႂ်ႈဢဝ်ဢွၵ်ႇၼႆၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇလႆႈၸႂ်ႉၼႆၶႃႈ တဵၵ်းတီႈၼႆႈၶႃႈၼႃႇ။ ယဝ်ႉၵေႃႈ လၢၵ်ႈဢွၵ်ႇတၢင်းၶၢင်ႈၸိူင်ႉၼႆၵူၺ်းၼႆၶႃႈၼေႃႈ။ ပိုပ်ႉ ၼႆၶႃႈၼေႃႈ။ ၶႅၼ်ႇၼေႇတႃႇ ဢၼ်ၼႆႉ သင်ၸိူဝ်ႉဝႃႈ ဢမ်ႇဢဝ်ၼႆၵေႃႈ ဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ဢမ်ႇဢဝ်ၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈၽိူမ်ႉ ၶႂ်ႈဢဝ်ဢၼ် မိူင်းတီႈဢၼ်ႁဝ်းၵျိူၵ်ႈၵႆႉ တေလႆႈၵႂႃႇလႄႇၵႂႃႇလၢဝ်း ႁိုဝ်ၸိူင်ႉႁိုဝ် ၶႂ်ႈႁူႉၶၼ်ငိုၼ်းၼႆ တႃႇတေၵႂႃႇမိူင်းၼၼ်ႉၼႆၵေႃႈ ႁဝ်းၶႃႈၵေႃႈ လိူၵ်ႈဝႆႉမိူင်းၼၼ်ႉၵူၺ်းၼႆၵေႃႈလႆႈၼႆၶႃႈ။ မႃးတဵၵ်းတီႈဢပွင်းၼႆႉ ယဝ်ႉၵေႃႈ တဵၵ်းထုၵ်ႇ ထုၵ်ႇ ထုၵ်ႇ ၸိူင်ႉၼၼ်ၵႂႃႇၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈမႃးလိူၵ်ႈယွတ်ႈငိုၼ်းတီႈၼႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈႁူႉဝႃႈ ငိုၼ်းထႆး 1 ဝၢတ်ႇၼႆႉ မၼ်းတေလႆႈငိုၼ်းမိူင်းမၢၼ်ႈၵႃႈႁိုဝ်ၼႆၶႃႈၼေႃႈ။ ႁဝ်းၶႃႈၵေႃႈသႂ်ႇ 1 ၼႆၶႃႈ။ ယဝ်ႉၵေႃႈ မႃးတဵၵ်းတီႈ ညီမျှခြင်း ဢၼ်ၼႆႉ ထဝ်ႈၵပ်ႈၼႆၶႃႈၼေႃႈ။ ပိုပ်ႉ ငိုၼ်းထႆး 1 ဝၢတ်ႇ ငိုၼ်းမၢၼ်ႈတေတူၵ်းယူႇ 34.45 ပျႃးၼႆၶႃႈၼေႃႈ။ 34 ၼႆၶႃႈ။ ဢၼ်ၼႆႉလႆႈဝႃႈၶိုၼ်ႈမႃးၼႆၶႃႈၼေႃႈ။ ဝၼ်းၼၼ်ႉၶႃႈ ႁဝ်းတူၺ်းတိုၵ်ႉမီးယူႇ 33 ၵူၺ်းၼႆၶႃႈၼေႃႈ။ ၶိုၼ်ႈမႃးဝၢတ်ႇ ၶိုၼ်ႈမႃးပျႃးၼိုင်ႈၼႆၶႃႈၼေႃႈ။ 1 ဝၢတ်ႇၼႆႉ ႁဝ်းၶႃႈလႆႈၽိူမ်ႉမႃးထႅင်ႈ လႆႈမႃးထႅင်ႈပျႃးၼိုင်ႈၼႆၵေႃႈ ဢမ်ႇၸႂ်ႈငၢႆႈငၢႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ဢူၼ်းငိုၼ်းမိူဝ်းမိူင်းမၢၼ်ႈၼႆၶႃႈၼေႃႈ။ ဢူၼ်းငိုၼ်းထႆးၼႆႉ 100,000 ၼႆၵေႃႈ ငိုၼ်းမၢၼ်ႈၵေႃႈတေ ၽိူမ်ႉမႃး 100,000 ၼႆၶႃႈၼေႃႈ။ သင်ၸိူဝ်ႉဝႃႈ 1 ဝၢတ်ႇၼႆႉ ႁဝ်းလႆႈ 33 ပျႃးၵူၺ်းၼႆၵေႃႈ ၵေႃႈတေလႆႈ တေႃႇ 33 ပျႃး။ သင်ၸိူဝ်ႉဝႃႈ ဝၼ်းၼိုင်ႈၶိုၼ်ႈမႃး 1 ဝၢတ်ႇၼႆႉ လႆႈ 34 ပျႃး ၶိုၼ်ႈမႃးပုပ်ႉၼႆၵေႃႈ ႁဝ်းၶႃႈဢူၼ်းမိူဝ်း 100,000 ၼႆၼႆႉ မၼ်းၵေႃႈတေၶိုၼ်ႈမႃးတွၼ်ႈတႃႇငိုၼ်းမၢၼ်ႈ 100,000 ပျႃးၵမ်းလဵဝ်ၼႆၶႃႈၼေႃႈ။ ႁဝ်းၶႃႈတေလႆႈတူၺ်းၶၼ်ငိုၼ်းဝႃႈ တေတူၵ်းၵႃႈႁိုဝ်ၼႆၶႃႈၼေႃႈ။ ႁဝ်းၶႃႈတေလႆႈတူၺ်းလႆႈၵူႈဝၼ်းၼႆၶႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈတေဢဝ်ငိုၼ်းမၢၼ်ႈပဵၼ်လၵ်းၼႆၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ႁဝ်းၶႃႈသႂ်ႇငိုၼ်းမၢၼ်ႈ သင်ၸိူဝ်ႉဝႃႈ တေဢူၼ်းငိုၼ်းမိူဝ်းႁိူၼ်းငိုၼ်းမၢၼ်ႈ 100,000 ၼႆၶႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ယႃႇ ၶဝ်ႈ ဢၼ်ၼႆႉၵေႃႈ 100,000 ၼႆၶႃႈ။ ငိုၼ်းမၢၼ်ႈ 100,000 ၼႆႉ ငိုၼ်းထႆးတေလႆႈဢူၼ်းၵႃႈႁိုဝ်လႃႇၼႆ သင်ၸိူဝ်ႉႁဝ်းၶႃႈၶႂ်ႈႁူႉၼႆၵေႃႈ ဢၼ်ၼႆႉၶႃႈ မိူဝ်ႈလဵဝ်ၼႆႉ တေတူၵ်းယူႇ 2,902 ဝၢတ်ႇၼႆၶႃႈၼေႃႈ။ 2,902 ဝၢတ်ႇၵေႃႈ တေလႆႈငိုၼ်းမၢၼ်ႈ 100,000 ၼႆၶႃႈၼေႃႈ။ ႁဝ်းၶႃႈ ဢၼ်ၼႆႉၵေႃႈ ဢဝ်ဢၼ်လႂ်ပဵၼ်လၵ်းၼႆၵေႃႈ တေပဵၼ် ဢၼ်ၼႆႉ သွမ်ႇသွမ်ႇၼႆႉ တေမီးဝႆႉယူႇတီႈၼၼ်ႈၼႆၶႃႈၼေႃႈ။ ႁဝ်းၶႃႈ ငိုၼ်းမၢၼ်ႈ 100,000 ငိုၼ်းထႆးတေတူၵ်းယူႇ 2902 ၼႆၶႃႈ။ ဢၼ်ၼႆႉၵေႃႈ ငိုၼ်းၶႄႇၼႆႉၵေႃႈ တေတူၵ်းယူႇ 557 ၼႆၶႃႈၼေႃႈ။ ဢၼ်ၼႆႉငိုၼ်း ဢၼ်ၼႆႉၶႃႈၼႃႇ ဢၼ်ၼႆႉငိုၼ်းၶႄႇ ဢၼ်ၼႆႉႁဝ်းၶႃႈယူႇမိူင်းထႆး ဢၼ်ၼႆႉ ငိုၼ်းၶႄႇ 1 ယွၼ်ႇၼႆႉ တေလႆႈယူႇ 5 ဝၢတ်ႇၼႆၶႃႈၼေႃႈ။ 1 ယွၼ်ႇ တေလႆႈယူႇ 5 ဝၢတ်ႇ ငိုၼ်းထႆးၼႆၶႃႈ။ ဢၼ်ၼႆႉပဵၼ်ငိုၼ်းၶႄႇၼႆၶႃႈၼေႃႈ။ ဢၼ်ၼႆႉပဵၼ်ၼႂ်းပၼ်ႇၶႃႈၼေႃႈ။ ပေႃးဝႃႈႁဝ်းၶႃႈမီး 2,900 ၼႆၼၼ်ႉ ပေႃးဝႃႈသင်ၸိူဝ်ႉဝႃႈႁဝ်းၶႃႈထူဝ်းမိူဝ်းသေ တေႃႇတီႈတႃႈၶီႈလဵၵ်း ႁႂ်ႈဢူၼ်းပၼ်ပိူၼ်ႈသေ မီးပိူၼ်ႈၵႃႈၼၼ်ႉၼႆၵေႃႈ တေမီးၵႃႈၸႂ်ႉၸၢႆႇၼႆၶႃႈၼေႃႈ။ ပိူၼ်ႈၵေႃႈဢၢပ်ႈတေပဵၼ် 2,950 ဢၼ်ၼၼ်ႉၵေႃႈ 2,000 တေပဵၼ် 3,000 ထူၼ်ႈ ၸိူင်ႉၼၼ်ၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈလၢမ်းလၢမ်းဢဝ်ၼႆၶႃႈၼေႃႈ။ မၢင်တီႈၵေႃႈတေဢဝ်ၼမ်ႉယၢတ်ႇၼမ်ႉတွၼ်းမၼ်းဢေႇ မၢင်တီႈၵေႃႈတေဢဝ်ၼမ်ႉတွၼ်းမၼ်းၼမ်ဢိတ်းၼိုင်ႈၼႆၶႃႈၼေႃႈ။ ၵႃႈသူင်ႇမၼ်းၼမ်ဢိတ်းၼိုင်ႈၼႆၶႃႈ။ ယူႇတီႈဝႃႈႁဝ်းသူင်ႇမိူဝ်းပဵၼ် မၢင်တီႈၵေႃႈတေပဵၼ် ၵမ်ႈၽွင်ႈၵေႃႈတေယူႇၵႆဝဵင်းဢိတ်းၼိုင်ႈ တေလႆႈၵႂႃႇသူင်ႇထိုင်တီႈႁိူၼ်းတီႈယေးပေႃႈမႄႈၼႆၵေႃႈ တေမီးၵႃႈယၢပ်ႇဢိတ်းၼိုင်ႈၼႆၶႃႈၼေႃႈ။ ၵႃႈၵေႃႈတေၶိုၼ်ႈဢိတ်းၼိုင်ႈၶႃႈ။ ယဝ်ႉၵေႃႈယူႇတီႈဢူၼ်းၼမ်ဢူၼ်းၵႄႇၵေႃႈပႃးၼႆၶႃႈၼေႃႈ။ ပေႃးဝႃႈႁဝ်းဢူၼ်းမိူဝ်းသႅၼ်လဵဝ်ၼႆၵေႃႈ ပိူၼ်ႈၵေႃႈတေၵဵပ်းၵႃႈမၼ်းဢိတ်းၼိုင်ႈၼႆၶႃႈ။ သင်ၸိူဝ်ႉဝႃႈႁဝ်းၶႃႈဢူၼ်းမိူဝ်း 1,000,000 20,000 100,000 ၸိူဝ်းၼႆႉၼႆၵေႃႈ ပိူၼ်ႈၵေႃႈတေလူတ်းပၼ်ဢိတ်းၼိုင်ႈၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈတေလႆႈ ႁဝ်းထၢမ်ယဝ်ႉၼႆၶႃႈ ႁဝ်းၶႃႈၵေႃႈတေလႆႈသဵတ်ႈၵႃႈဢိတ်းဢိတ်းဢွတ်းဢွတ်းၵေႃႈတေလႆႈ ဢၢပ်ႈတေလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈဢူၼ်းၼမ်ၶႃႈၼႃႇ။ ယဝ်ႉၵေႃႈဢၼ်ၼႆႉတေပဵၼ်ၼႂ်းၶၼ်ငိုၼ်းၼႂ်းပၼ်ႇၵမ်းသိုဝ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈၶႂ်ႈတူၺ်းၼႂ်းၾဵတ်ႉပုၵ်ႉၼႆၵေႃႈလႆႈၼႆၶႃႈၼေႃႈ။ တေမီးယူႇဝႅပ်ႉသၢႆႉဢၼ်ၼိုင်ႈၼႆၶႃႈၼေႃႈ။ ဢၢဝ်ႈ ဢၼ်ၼႆႉ ပိုပ်ႉ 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 တေၶဝ်ႈၾဵတ်ႉပုၵ်ႉၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢၼ်ၼႆႉၵေႃႈၶဝ်ႈၾဵတ်ႉပုၵ်ႉၶႃႈႁဝ်းၵွၼ်ႇၼႆၶႃႈၼေႃႈ။ ပိုပ်ႉ ဢၼ်ၼႆႉၶႃႈ ႁဝ်းၶႃႈမႃးၽိမ်းႁႃတၢင်းၼိူဝ်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ Myanmar Exchange ၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢၼ်ၼႆႉၶႃႈ Myanmar Exchange Business ၼႆၶႃႈၼေႃႈ။ ဝႅပ်ႉသၢႆႉဢၼ်ၼႆႉ မၼ်းတေဢဝ်ၶိုၼ်ႈၵူႈဝၼ်းၵူႈဝၼ်းၼႆၶႃႈၼေႃႈ။ ၶၼ်ငိုၼ်းမိူင်းမၢၼ်ႈၶႃႈၼႃႇ ယဝ်ႉၵေႃႈၶၼ်ၶမ်းမိူင်းမၢၼ်ႈၵေႃႈတေမီးၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉပဵၼ်ဝၼ်းထီႉ 19 သိင်ႁႃၼႆၶႃႈၼေႃႈ လိူၼ် 8 ၼႆၶႃႈ။ ဢၼ်ၼႆႉပဵၼ်တွၼ်ႈတႃႇဝၼ်းထီႉ 19 မိူဝ်ႈၼႆႉလူၺ်ႈၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈၵေႃႈမႃးဢၢၼ်ႇတေႃႇတီႈၼႆႈၶႃႈၼႃႇ။ ပေႃးဢမ်ႇဢၢၼ်ႇတေႃႇၵေႃႈဢမ်ႇႁၼ်ၼႆၶႃႈၼေႃႈ။ ဢၢၼ်ႇတေႃႇၼႆၶႃႈ။ ဢၼ်ၼႆႉၶႃႈ ဢၼ်တေဢဝ်ၶိုၼ်ႈၵူႈဝၼ်းၵူႈဝၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ငိုၼ်း USD 1 တေႃႇလႃႇၼႆၶႃႈၼေႃႈ တူၵ်းယူႇငိုၼ်းမၢၼ်ႈ 1,194 ၼႆႉ 1,194 ၸႅတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၼၼ်ႉၼႆၶႃႈ။ ဢၼ်ၼႆႉၵေႃႈပဵၼ် သိင်ႇၵပူဝ်ႇတေႃႇလႃႇၼႆၶႃႈ၊ ပဵၼ်ငိုၼ်းသိင်ႇၵပူဝ်ႇၼႆၶႃႈ၊ တေႃႇလႃႇၶွင်သိင်ႇၵပူဝ်ႇၼႆၶႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ်ယူးရူပ်ႉၼႆၶႃႈၼေႃႈ။ ယဝ်ႉၵေႃႈ လူင်းမႃးတီႈၼႆႈပုပ်ႉ ဢၼ်ၼႆႉၵေႃႈတေပဵၼ် gold price information ၼႆၶႃႈ။ ဢၼ်ၼႆႉ ယၢင်ႇၵုင်ႇမႃးၵႅတ်ႉၼႆၶႃႈ။ ဢၼ်ၼႆႉပဵၼ်ၵၢတ်ႇၶွင်တီႈတႃႈၵုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶမ်း 1 ၵျၢပ်ႈၼႆႉ တေမီးယူႇ 853,000 ၸၢတ်ႈၼႆၶႃႈၼေႃႈ။ ယဝ်ႉၵေႃႈ တီႈမၼ်းတလေး ၵၢတ်ႇၶွင်မၼ်းတလေးၼႆႉ တေမီးယူႇ 852,500 ၼႆၶႃႈၼေႃႈ။ ဢေႃႈ လၢတ်ႈၽိတ်း။ ယဝ်ႉၵေႃႈ တီႈလွၼ်ႇတွၼ်ႇၼႆႉတႄႉၵေႃႈ တေမီးယူႇ ပဵၼ်ငိုၼ်းတေႃႇလႃႇ ဢွင်ႇသႃႇၼႆၶႃႈ US ယဝ်ႉၵေႃႈ ဢၼ်ၼႆႉၶႃႈၼႃႇ တီႈၶျၢႆးလႅၼ်းၼႆၶႃႈၼေႃႈ၊ တီႈလႅၼ်လိၼ်ၼႆႉၼႆၶႃႈၼေႃႈ၊ 1 ၸႅတ်ႉၼႆႉ တေလႆႈယူႇ ငိုၼ်းထႆး 2 ပၢတ်ႇ 89 သတၢင်ႇၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ တေမီးငိုၼ်းထႆး 1 ပၢတ်ႇၼႆႉ တီႈလႅၼ်လိၼ်ၼႆႉ လႅၵ်ႈၵၼ်ၵႃႈႁိုဝ်ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉပဵၼ် ယၢင်ႇၵုင်ႇ currency exchange ဢၼ်ၼႆႉ တီႈတႃႈၵုင်ႈၼႆၶႃႈၼေႃႈ။ ငိုၼ်းထႆး 1 ပၢတ်ႇၼႆႉ တေလႆႈယူႇ 34.6 ၼႆၶႃႈ။ ႁဝ်းၶႃႈၵေႃႈ တူၺ်းလႆႈတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တေမီး ဢၼ်ၼႆႉၶႃႈၼႃႇ ဢၼ်ၼႆႉပဵၼ် border exchange rate ဢၼ်ၼႆႉပဵၼ်ငိုၼ်း ၶၼ်ငိုၼ်းၶွင်လႅၼ်လိၼ်ၼႆၶႃႈၼေႃႈ။ ၶဝ်တေတွၵ်ႇၸိူင်ႉၼႆၶႃႈၼႃႇ။ ဢဝ်ပဵၼ် 100 ငိုၼ်းမၢၼ်ႈၼႆႉ တေလႆႈယူႇ 2.895 ဝၢတ်ႇငိုၼ်းထႆးၼႆၶႃႈၼေႃႈ။ 100 ၸၢတ်ႈၶွင်ငိုၼ်းမၢၼ်ႈၶႃႈၼႃႇ။ သင်ၸိူဝ်ႉဝႃႈ ၶႂ်ႈႁူႉငိုၼ်းထႆးၼႆၵေႃႈ ဢၼ်ၼႆႉၶႃႈၼႃႇ 1 ဝၢတ်ႇၼႆႉ တေထိုင်ယူႇ 34.6 ၸၢတ်ႈၼႆၶႃႈၼေႃႈ။ တွၼ်ႈတႃႇဝၼ်းထီႉ 19 လိူၼ် 8 ၼႆၶႃႈၼေႃႈ 2016 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်းၾဵတ်ႉပုၵ်ႉၼႆၶႃႈ ၶေႃတိတ်းတၢမ်းၶဝ်ဝႆႉလႆႈၶႃႈၼႃႇ။ လၢႆႉၽဵတ်ႉ ၵူတ်းလၢႆႉၽဵတ်ႉၶဝ်ဝႆႉၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းမိူဝ်ႈၼႆႉ တေမီးၼင်ႇၼႆၼႆၶႃႈၼေႃႈ။ မီးၵႃႈၼႆႉၵူၺ်းယဝ်ႉၶႃႈၼေႃႈ။ မႂ်ႇသုင်ၶႃႈ။ ႁႂ်ႈပီႈၼွင်ႉၶဝ်လႆႈမီးတၢင်းႁူႉတၢင်းႁၼ် ၶၼ်ငိုၼ်းႁႂ်ႈၶိုတ်းတၼ်းၵူႈဝၼ်း ၵူႈၸဝ်ႉၼႂ်ဝၼ်းၶမ်ႈသေယဝ်ႉလႄႈ ႁႂ်ႈႁဵတ်းၵၢၼ် လႆႈၼမ်ႉယၢတ်ႇၼမ်ႉတွၼ်းၵၼ် ၼမ်ၼမ်သေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။